ပေႃႈၸဝ်ႈ လုၵ်ႈၸဝ်ႈ တင်းဝိမုတ်ႉၸၼ်ႇၸဝ်ႈၶႃႈဢေႃႈ။ ဢႃႇမိၼ်ႇ။ ပဵၼ်တူဝ်ဢူၼ်ႈၽွင်ႈလႄႈ မၼ်းၸုမ်ႈသမ်ႉသမ်ႉ မၼ်းထႃႈၵူဝ်မူတ်း။ ၼႆႉ ၼႆႉ ၵႂႃႇလႄႈ ဝႃႈလႃႈ တဵင်ႈၼႆႉ သေလႄႈ ၼႆႉ ၼႆႉ ၵႂႃႇလႄႈ။ မိူဝ်ႈထႅင်ႈသၢမ်ၵေႃႉ မိူဝ်ႈထႅင်ႈသၢမ်ၵေႃႉ။ ဢူဝ်ႇၶေႇ သူၸဝ်ႈသၢမ်ၵေႃႉၼႆႉ ဢၢပ်ႈၶွင်ယုမ်ႇမၢတ်ႈၸဝ်ႈ သူပဵၼ်ၸဝ်ႈၵႄႇၶျွတ်ႈၶႃႈႁိုဝ်။ ၵွပ်ႈပိူဝ်ႈႁပ်ႉၶွင်ယုမ်ႇမၢတ်ႈၸဝ်ႈ သူပဵၼ်ၸဝ်ႈၵႄႇၶျွတ်ႈ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ၽၢႆႇၼႃႈၵုၼ်ႇဢမျႃးတင်းလၢႆလႄႈ တေပၼ်ပတိၸမ်ႇ ၼႂ်းၼမ်ႉ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ တင်းဝိမုတ်ႉၸၼ်ႇၸဝ်ႈၶႃႈဢေႃႈ။ ဢႃႇမိၼ်ႇ။ မၼ်းၸုပ်ႈသမ်ႉသမ်ႉၼႄႇ။ မႃးထႅင်ႈသၢမ်ၵေႃႉ။